ဢၼ်ႁဝ်းလွင်ႈၽွမ်ႉႁူမ်ႈၼႆႉ မၼ်းၵိူတ်ႇၶိုၼ်ႈလႆႈ။ တီႈမၼ်းၵိူတ်ႇၶိုၼ်ႈလႆႈၼႆႉ ၵေႃႈယွၼ်ႉပိူဝ်ႈသင်လႃႇၼႆ ၵေႃႈယွၼ်ႉပိူဝ်ႈၵူႈၸုမ်းၸုမ်းမၼ်းၼေႃႈ မၼ်းပဵၼ်ၽွၼ်းပၢင်တူဝ်ၵဝ်ႇ ပဵၼ်သုၼ်ႇယႂ်ႇၼေႃႈ။ တႄႇဝႃႈ မိူင်းႁဝ်းၶႃႈၼႆႉ တိုၼ်းတေဢမ်ႇလႅၵ်ႈလၢႆႈလၢႆႈငၢႆႈငၢႆႈ။ တႄႇဝႃႈ တေႃႇႁႂ်ႈၶႄႇလႄႈ ဢမေႇရိၵၢၼ်ႇၶဝ်ၼႆႉ လႆႈမႃးပိုတ်ႇပၢင်တိုၵ်းၵၼ်ၼႆႉ ဢၼ်ၵေႃႈ ၵဵဝ်ႇပၢၼ်ၼႆႉ ၶႄႇမႃးပိုတ်ႇပၢင်တိုၵ်းၵၼ်ၼႆႉ ဢၼ်ၼၼ်ႉလႄႈ မၼ်းတေၸၢင်ႈႁဵတ်းႁႂ်ႈမိူင်းႁဝ်းၶႃႈ မီးလွင်ႈလႅၵ်ႈလၢႆႈၼႂ်းၵၢၼ်ဢုပ်ႉပိူင်ႇ။ ပေႃးမိူၼ်ၸိူင်ႉမိူဝ်ႈၼႆႉၼႆႉ ႁဝ်းၶႃႈမႃးတူၺ်းၼႆႉ ၵူႈၽၢႆႇၽၢႆႇၼႆႉ ၶိုၼ်းယွမ်းႁပ်ႉသိုၵ်းမၢၼ်ႈမႃးၼမ်ဢေႃႈၶႃႈၼေႃႈ။ ဝႃႈတေပဵၼ်မိူင်းထႆး မိူင်းထႆးၼႆႉၵေႃႈ လိူၼ်ၼႃႈၼႆႉၵေႃႈ တေဢဝ်မိၼ်းဢွင်ႇလႅင်ႇၼႆႉၶဝ်ႈမႃးၼေႃႈ။ မိူင်းလၢဝ်းၼႆႉၵေႃႈ မိူဝ်ႈလဵဝ်ၼႆႉ ႁပ်ႉဢေႃႈ၊ တဵင်းသဵင်ႇၵေႃႈ ႁပ်ႉသိုၵ်းမၢၼ်ႈဢေႃႈၼေႃႈ။ ဢၼ်ဢမ်ႇႁပ်ႉသိုၵ်းမၢၼ်ႈၼႆႉ မၼ်းတေမီး ၾီႇလိပ်ႉပိၼ်း၊ သိင်ႇၵပူဝ်ႇ၊ ဢိၼ်ႇတူဝ်ႇ၊ မႃႇလေး၊ ပရူႇၼၢႆႇ မိူင်းၸိူဝ်းၼႆႉ လႆႈၶဝ်ႈပႆႁပ်ႉသိုၵ်းမၢၼ်ႈ။ ၵူၺ်းၵႃႈ မိူၼ်ၸိူင်ႉမိူင်းထႆးၼႆႉ ၶဝ်ဝႃႈ ဢိူဝ်ႈ ႁဝ်းပဵၼ်မိူင်းပီႈမိူင်းၼွင်ႉ မိူင်းၸမ်ၵၼ်ၼႃႇ၊ ထႆးၼႆႉ ႁပ်ႉသိုၵ်းမၢၼ်ႈၼေႃႈ ၼေႃႈ ႁပ်ႉ ယွမ်းႁပ်ႉသိုၵ်းမၢၼ်ႈၼေႃႈ။ ဢၼ်သိုၵ်းမၢၼ်ႈ ၶိုၼ်ႈမႃးပဵၼ်ပရထႃးၼႃးထိပတီႇ မိူၼ်ၸိူင်ႉမိၼ်းဢွင်ႇလႅင်ႇၼေႃႈ။ တႄႇဝႃႈ ႁဝ်းၶႃႈမႃးတူၺ်းၼႆႉ ငဝ်းလၢႆးၼွၵ်ႈမိူင်းၼၼ်ႉၼႆႉ မၼ်းတိုၼ်းၵဵဝ်ႇၶွင်ႈၸွမ်းၼႂ်းမိူင်းႁဝ်းၶႃႈၼေႃႈ။ တၢင်းတႃဝၼ်းဢွၵ်ႇၵၢင်ၼႆႉ မိူဝ်ႈလဵဝ် မၼ်းတေမီးပၢင်တိုၵ်းယူႇ သွင်ၼႃႈၼေႃႈ။ ၼႃႈၼိုင်ႈၼႆႉၵေႃႈ သွင်ၼႃႈသၢမ်ၼႃႈယဝ်ႉၶႃႈယဝ်ႉၼေႃႈ။ ၼႃႈဢမေႇရိၵၢၼ်ႇလႄႈ ဢီႇရၢၼ်းမၢင်ႉၵၼ်။ ၵမ်းၼႆႉ ဢီႇရၢၼ်းၼႆႉ ၶႂ်ႈမၢင်ႉဢမေႇရိၵၢၼ်ႇၼႆႉ မၼ်းၸၢင်ႈၵႂႃႇမၢင်ႉ မၼ်းထိုင်လႆႈ တႃႇတေထိုင်မိူင်းဢမေႇရိၵၢၼ်ႇၼႆႉ မၼ်းပဵၼ်လႆႈၶႃႈၼေႃႈ။ ၵေႃႈလႄႈမႃးမၢင်ႉသႂ်ႇ တီႈတပ်ႉသိုၵ်းဢမေႇရိၵၢၼ်ႇ တင်းမိူင်းလႂ်ၵေႃႈယဝ်ႉၼေႃႈ။ တၢင်းတႃဝၼ်းဢွၵ်ႇၵၢင်ၼႆႉ မၼ်းၸၢင်ႈႁွင်ႉဝႃႈ ၶူႇဝဵတ်ႉၼႆႉ ပႃႇရဵၼ်းၼႆႉ UAE ၼႆႉ ၵႃႇတႃႇၼႆႉ ၵျေႃႇတႅၼ်ႇၼႆႉ ဢူဝ်ႇမၢၼ်ႇၼႆႉ သႃႇဢူႇတီႇဢႃႇရေႇပီႇၼႆႉ ၶဝ်ၸိူဝ်းၼႆႉလႄႈ မၼ်းတိုၼ်းၺႃးၵိၼ်လီလီဢႃႈၼေႃႈ။ ဝႃႈတိုၵ်းၵၼ်မႃးပုပ်ႉၼႆႉ ဢမေႇရိၵႃႇၶဝ်ၶိုၼ်း ဢီႇရၢၼ်းၶဝ်ၶိုၼ်းမၢင်ႉၶဝ်ၵမ်းလဵဝ် မၢင်ႉၶဝ်တၢင်းၼႆႉၵမ်းလဵဝ်ၶႃႈၼေႃႈ။ ပၢင်တိုၵ်းၼၼ်ႉပဵၼ်ၵႂႃႇ သၢမ်ၼႃႈ သၢမ်ၼႃႈၸိူင်ႉၼၼ်ၼႆႉ ဢမေႇရိၵၢၼ်ႇ ဢီႇရၢၼ်းၼႆႉ ယဝ်ႉၵေႃႈ ဢီႇရၢၼ်းၼႆႉ တင်းတၢင်းဝၼ်းဢွၵ်ႇၵၢင် ၵမ်းၼႆႉ ဢိတ်ႇသရေးလႄႈ တင်းႁိတ်ႉပူႇလႃႉ ဢၼ်ၼၼ်ႉၵေႃႈ ပဵၼ်ၼႃႈသိုၵ်းၵၼ်ယူႇ ႁၢဝ်ႈႁႅင်းၵၼ်ၼေႃႈ။ ႁိတ်ႉပူႇလႃႉလႄႈ ဢိတ်ႇသရေးၼၼ်ႉၵေႃႈ တိုၵ်ႉမၢင်ႉႁၢဝ်ႈႁႅင်း။ ဝႃႈၵမ်းၼႆႉ ပၢင်တိုၵ်းၵမ်းၶိုၼ်းလၢမ်းၵႂႃႇထႅင်ႈ ၵမ်းၼႆႉ တေပဵၼ်သႃႇဢူႇလႄႈ ႁူႇတီႇ မၢင်ႉၵၼ်ထႅင်ႈၶႃႈၼေႃႈ။ မိူဝ်ႈဝႃးၼႆႉၵေႃႈ မိူဝ်ႈဝႃးမိူဝ်ႈသိုၼ်းၼေႃႈ သွင် ဝၢႆးသေ ၽူႈၼမ်းၶွင် သႃႇဢူႇၶဝ် ၵႂႃႇၶဝ်ႈႁူမ်ႈ ပၢင်သွမ်းၼေႃႈ ပၢင်မႃႇသႃႇၶွင် ဢႃႇယႃႇတေႃႇလႃႇ ၶေႃႇမေႇၼီႇ တီႈမိူင်းဢီႇရၢၼ်းၼႃႇၶႃႈၼေႃႈ။ ၶဝ်ၵေႃႈၶီႇၶိူင်ႈမိၼ်ၼႆႉမႃးလူင်း ပေႃးၶီႇၶိူင်ႈမိၼ်ၼႆႉမႃးလူင်း တီႈၼႂ်းမိူင်းယေႇမႅၼ်ႇၼႃႇၶႃႈၼေႃႈ။ ၵမ်းၼႆႉ သႃႇဢူႇၼႆႉၵေႃႈ လၢၵ်ႈ ၶီႇပၼႃးဝုတ်ႉၼႆႉ ယိုဝ်းသႂ်ႇၼေႃႈ ယိုဝ်းသႂ်ႇတီႈႁိူဝ်းမိၼ်ၼႆႉၼေႃႈ။ ဢၼ်ပဝ်ႉမၢႆၶွင်သႃႇဢူႇၼႆႉ ဢၼ်တႃႇတေၵဵပ်းပႅတ်ႈ ၽူႈၼမ်းၶွင် ၸုမ်းႁူႇတီႇၶဝ် ႁူႇတီႇၼႆႉ ယူႇၼႂ်းမိူင်းယေႇမႅၼ်ႇၶႃႈၼေႃႈ။ ဢၼ်တႃႇတေၵဵပ်းပႅတ်ႈတီႈၼႆႈ ၵမ်းၼႆႉ ပေႃးဝႃႈ သႃႇဢူႇၼႆႉ ယိုဝ်းသႂ်ႇတီႈၼႆႈၼႆႉ ၸိူင်ႉမိူဝ်ႈဝႃးၼႆႉ ဢၼ်ပဵၼ်ၸုမ်းႁူႇတီႇၶဝ်ၵေႃႈ ၶိုၼ်းဢဝ်ၶီႇပၼႃးဝုတ်ႉၼႆႉ ယိုဝ်းသႂ်ႇၵႂၢင်းႁိူဝ်းမိၼ်ၶွင်သႃႇဢူႇၼေႃႈ။ မိူဝ်ႈလဵဝ်ၼႆႉ သႃႇဢူႇလႄႈ ႁူႇတီႇၼေႃႈ ၶိုၼ်းယိုဝ်းၵၼ်တဵမ်တီႈ။ ၵမ်းၼႆႉ သႃႇဢူႇလႆႈႁႃမႃးပၼ်ႁႅင်း လူင်ပွင်ၸိုင်ႈယေႇမႅၼ်ႇ ႁႂ်ႈလူင်ပွင်ၸိုင်ႈယေႇမႅၼ်ႇၼႆႉ မၢင်ႉပႅတ်ႈႁူႇတီႇ ႁဵတ်းၼႆၶႃႈၼေႃႈ။ ယွၼ်ႉပိူဝ်ႈၼႂ်းမိူင်းယေႇမႅၼ်ႇၼႆႉၵေႃႈ တေမီးၸုမ်းယိပ်းၵွင်ႈၵၢင်ႇလၢႆၽၢႆႇၶႃႈၼေႃႈ။ ထႅင်ႈၽၢႆႇၼိုင်ႈၵေႃႈ တေမီးၸုမ်း UAE ၼႆႉ ပၼ်ႁႅင်းဝႆႉ၊ ထႅင်ႈၽၢႆႇၼိုင်ႈၵေႃႈ တေမီးသႃႇဢူႇၶဝ်ၼႆႉ ပၼ်ႁႅင်းဝႆႉ။ မၼ်းတေပဵၼ်ၸိူင်ႉၼႆ ပၢင်တိုၵ်းၼႆႉ မၼ်းၵေႃႈၶယၢႆႇ ၶဝ်ဝႃႈၶယၢႆႇဝူင်းၶႃႈၼေႃႈ။ ပၢင်တိုၵ်းၼႆႉ မၼ်းၵေႃႈမႃးထိုင်တၢင်း သႃႇဢူႇလႄႈတင်းယေႇမႅၼ်ႇၶႃႈၼေႃႈ မိူဝ်ႈလဵဝ်ၼႆႉၶႃႈၼေႃႈ ပဵၼ်ပၢင်တိုၵ်းၵၼ်မႃးယူႇ။ တႄႇဝႃႈ ပၢင်တိုၵ်းၼႆႉ တၢင်းတၢင်းဝၼ်းဢွၵ်ႇၵၢင်ၼႆႉၵေႃႈ မၼ်းပဵၼ်ၵႂႃႇသၢမ်သီႇၼႃႈၶႃႈၼေႃႈ။ ထၢမ်ဝႃႈတေယဝ်ႉမိူဝ်ႈလႂ်လႃႇၼႆတႄႉ မၼ်းၶိုၼ်ႈယူႇတီႈဢမေႇရိၵၢၼ်ႇလႄႈ ဢီႇရၢၼ်းၼႃႇၵူၺ်း။ ပေႃးဝႃႈ ဢမေႇရိၵၢၼ်ႇလႄႈ ဢီႇရၢၼ်းၼႆႉ ဢမ်ႇယဝ်ႉၵၼ်လႆႈ သိုပ်ႇပဵၼ်ပၢင်တိုၵ်းၵႂႃႇၶၢဝ်းယၢဝ်းၼႆ ဢိတ်ႇသရေးၼႆႉတႄႉ တေလႆႈၽွၼ်းလီ။ ဢိတ်ႇသရေးၼႆႉၵေႃႈ တေၶႂၢၵ်ႈၼႃႈလိၼ်မၼ်းထႅင်ႈ ယဝ်ႉၵေႃႈ တေၶိုၼ်ႈမႃးပဵၼ်မႁႃႇဢမ်းၼၢတ်ႈ တၢင်းတၢင်းဝၼ်းဢွၵ်ႇၵၢင်ထႅင်ႈမိူင်းၼိုင်ႈၼေႃႈ။ ယွၼ်ႉပိူဝ်ႈ ဢိတ်ႇသရေးၼႆႉ မိူဝ်ႈလဵဝ်ၼႆႉ မၼ်းလူဝ်ႇလႆႈၽႅၼ်ႇလိၼ် တေယိုတ်းဢဝ်ၼႂ်းမိူင်းသီးရီးယႃးမၢင်သုၼ်ႇ တႃႇတေၽႅၼ်ႇလိၼ်ၵႂၢင်ႈမႃးၶႃႈၼေႃႈ။ တေယိုတ်းဢဝ်ၼႂ်းပႃႇလႅတ်ႉသတၢႆးမၢင်သုၼ်ႇ ယဝ်ႉၵေႃႈ တေယိုတ်းဢဝ်ၼႂ်းလေႇပႃႇၼွၼ်ႇမၢင်သုၼ်ႇ ႁဵတ်းၼႆၵေႃႈ ပဵၼ်လၢတ်ႈၵၼ်သူၼ်းၼေႃႈ။ ပေႃးဝႃႈသူယူႇတီႈၼႆႈ တေလႆႈပဵၼ်ၸုမ်းဢၼ်ၽွမ်ႉတႃႇႁဵတ်းၵေႃႉႁဝ်း။ ပေႃးဝႃႈပဵၼ်ၸုမ်းဢၼ်ပဵၼ်ၽူႈၶဵၼ်ၼႆႉ တေႃႇဢိတ်ႇသရေးၼႆႉ ဢိတ်ႇသရေးတိုၼ်းတေပၼ်မီးၵမ်းလဵဝ်ၶႃႈၼေႃႈ။ ၸွမ်းလဵဝ်ၼႆႉၶႃႈၼေႃႈ ဢမ်ႇဝႃႈတေပဵၼ်လေႇပႃႇၼွၼ်ႇၼႆႉ ဢမ်ႇဝႃႈတေပဵၼ်ပႃႇလႅတ်ႉသတၢႆးၼႆႉ ဢမ်ႇဝႃႈတေပဵၼ်သီးရီးယႃးၼႆႉၼေႃႈ ပေႃးဝႃႈ ၽွမ်ႉတႃႇတေႁဵတ်းၵေႃႉဢိတ်ႇသရေး ဢိတ်ႇသရေးၵေႃႈ တေဢဝ်ၵူၼ်းႁႂ်ႈၶဝ်ပၵ်း ယဝ်ႉၵေႃႈ ပဵၼ်လၢတ်ႈၵၼ်သူၼ်းဝႆႉၶႃႈၼေႃႈ။ ဢိတ်ႇသရေးၼႆႉ တေၶႂၢၵ်ႈၼႃႈလိၼ် တႃႇတေပဵၼ်မႁႃႇဢမ်းၼၢတ်ႈ တၢင်းတၢင်းဝၼ်းဢွၵ်ႇၵၢင်ထႅင်ႈမိူင်းၼိုင်ႈ။ ဢိတ်ႇသရေးၼႆႉ မၼ်းတေၶဝ်ႈၵႂႃႇမီးတီႈၼႆႈၼႃႇ မီးဢႃႇၼႃႇပဝႃႇတီႈၼႆႈ။ ၵမ်းၼႆႉ ၽႂ်မႃးႁဵတ်းသင် တၢင်းဢိတ်ႇသရေးလႆႈလႃႇ မၼ်းၵေႃႈလုၵ်ႉလၢမ်းၽႅၼ်ႇလိၼ်ပိူၼ်ႈၼၼ်ႉၼႆႉ မီးၽႂ်ႁဵတ်းသင်မၼ်းလႆႈၶႃႈ။ ယွၼ်ႉပိူဝ်ႈမၼ်းမီးဢမေႇရိၵၢၼ်ႇၶႃႈၼေႃႈ။ ဢမေႇရိၵၢၼ်ႇၼႆႉ ၸိုင်မႃးၵေႃႈယဝ်ႉ တိုၼ်းတေဢမ်ႇပႅတ်ႈဢိတ်ႇသရေးလႆႈၶႃႈၼေႃႈ။ ယွၼ်ႉပိူဝ်ႈၵူၼ်းသထေးလူင်ၼႂ်းမိူင်းဢမေႇရိၵၢၼ်ႇၼႆႉ မၼ်းပဵၼ်သထေးမၼ်းၵေႃႈဝႃႈၼေႃႈ ဢၼ်ပဵၼ်သထေး ဢၼ်မေႃႁဵတ်းၶိူင်ႈထႅၵ်ႉၼူဝ်ႇလူဝ်ႇၵျီႇတင်းလၢႆၼႆႉ မၼ်းပႃးဝႆႉၸၢဝ်းယိဝ်းဝႆႉတင်းၼမ်ၼေႃႈ။ ယိဝ်းၶဝ်ၼႆႉ ၶဝ်ဢမ်ႇပႅတ်ႈၵၼ် ၶဝ်ဢမ်ႇမိူၼ်တႆးႁဝ်း။ ယိဝ်းၶဝ်ၼႆႉ ၶဝ်ယူႇမိူင်းလႂ်ၼႆႉ ၶဝ်တိုၼ်းၸွႆႈၵူၼ်းၼႂ်းမိူင်းၶဝ် မီးဝႆႉၼၼ်ႉတိၵ်းတိၵ်းၼေႃႈ။ ပိူၼ်ႈတႆးလႆႈ ပိူၼ်ႈၵေႃႈယူႇမိူင်းဢမေႇရိၵၢၼ်ႇဝႃႈလႄႈ ၸိူဝ်ႉၸၢတ်ႈဢမေႇရိၵၢၼ်ႇၶဝ် ယင်းပတ်းၵူၼ်ႈပတ်းႁၢမ်သွင်ႇ ဢမ်ႇသူၼ်ၸႂ်ဢဝ်ၵၢၼ်မိူင်းမိူင်းတႆးႁဝ်း။ ၵေႃႈယူႇမိူင်းထႆးဝႃႈ လႆႈဝႆႈထႆးၵေႃႈဝႃႈၼႆ မၼ်းၵေႃႈမွၵ်ႇထွမ်ႇၶၢဝ်ႇ ဢမ်ႇသူၼ်ၸႂ်ဢဝ်ၵၢၼ်ဝၢၼ်ႈၵၢၼ်မိူင်း ဢမ်ႇၶႂ်ႈသူၼ်ၸႂ်။ ၵေႃႈႁဝ်းလႆႈဝႆႈထႆးၵေႃႈ ယူႇတေႃႇၸူဝ်ႈတေႃႇၸၢတ်ႈၵေႃႈလႆႈ။ ၶဝ်ပႅတ်ႈၵၼ်လႃးလႃးၶႃႈၼေႃႈ။ မိူၼ်ၸိူင်ႉၼင်ႇၶႃႈဝႃႈၼၼ်ႉၼႃႇ ဢမေႇရိၵၢၼ်ႇၼႆႉ ဝၼ်းမိူဝ်ႈၼႆႉၼႃႇ ဢိတ်ႇသရေးၼႆႉ ယင်းသႅၵ်ႇသႅင်ႇ ယင်းၸိမ်ၸွမ်းၵၢၼ်မိူင်းဢမေႇရိၵၢၼ်ႇလႆႈၼေႃႈ။ ဝႃႈၸၢဝ်းယိဝ်းၶဝ် ၵျိူၵ်ႈၵူၼ်းၵေႃႉလႂ် ၶိုၼ်ႈတေမႃးပဵၼ်ပရထႃးၼႃးထိပေႃးတီးၼႆႉ ၵူၼ်းၵေႃႉၼၼ်ႉၵေႃႈ တေလႆႈၶိုၼ်ႈမႃးပဵၼ်။ ယွၼ်ႉဝႃႈ ယိဝ်းၶဝ်ၼႆႉ ဢဝ်ငိုၼ်းၼႆႉ ယိဝ်းၶဝ် ဢၼ်ပဵၼ်ၵူၼ်းယိဝ်း သမ်ႉမီးၸိူဝ်ႉၸၢတ်ႈဢမေႇရိၵၢၼ်ႇၶဝ်ၼေႃႈ မီးဝႆႉဢမေႇရိၵၢၼ်ႇၼႃႇ ၸိူဝ်ႉသၢႆၸိူဝ်ႉၶိူဝ်းမၼ်းၼႆႉ မၼ်းပဵၼ်ၶိူဝ်းယိဝ်းဢႃႈ။ ၵူၺ်းၵႃႈ မၼ်းသမ်ႉၵႂႃႇၵိူတ်ႇယႂ်ႇယူႇၼႂ်းမိူင်းဢမေႇရိၵၢၼ်ႇ သမ်ႉပဵၼ်ၸဝ်ႈသထေးၶႃႈၼႃႇၼေႃႈ။ ဢမေႇရိၵၢၼ်ႇၶဝ်ၼႆႉ ပေႃးမႃးၵိူတ်ႇယႂ်ႇယူႇၼႂ်းမိူင်းၶဝ်ၼႆႉ တိုၼ်းပဵၼ်ၵူၼ်းမိူင်းၶဝ်တႄႉတႄႉၶႃႈလူး။ ၵေႃႈၼႆ ပေႃးၵူၼ်းၵေႃႉၼၼ်ႉ ပဵၼ်သထေးမႃးၼႆႉ ပေႃးမၼ်းၶႂ်ႈပရထႃးၼႃးထိပေႃးတီး ၵေႃႉၼၼ်ႉပဵၼ်ၽႂ်ပေႉၼႆၵေႃႈ ဢဝ်ငိုၼ်းၼႆႉပၼ်ၼႃႇ ဢဝ်ငိုၼ်းၼႆႉပၼ်။ ပေႃးဢဝ်ငိုၼ်းၼႆႉပၼ်ယဝ်ႉၼႆ ၵူၼ်းၵေႃႉၼၼ်ႉၵေႃႈ တေႁဵတ်းႁႂ်ႈၵူၼ်းတင်းၼမ်ၼႆႉ မႃးၵျိူၵ်ႈမၼ်းလႆႈ။ ယွၼ်ႉဝႃႈၼႆ မိူၼ်ၸိူင်ႉ တူဝ်ႇၼႄႇထရမ်ႉၼႆႉ ဝၼ်းတၢင်းၼႆႉ ၽႂ်ထၢင်ႇဝႃႈ တူဝ်ႇၼႄႇထရမ်ႉတေပေႉၶႃႈၼေႃႈ။ ၵူၺ်းၵႃႈ ၵမ်းလိုၼ်းသုတ်းမႃး တူဝ်ႇၼႄႇထရမ်ႉၼႆႉပေႉ ယွၼ်ႉဝႃႈ ဢိတ်ႇသရေးၼႆႉ မုင်ႈမွင်းမႃးဝႃႈ ၼႂ်းၶၢဝ်းတၢင်း 40 ပီၼႆႉ တုၵ်းသူၼ်းႁႂ်ႈတပ်ႉသိုၵ်းဢမေႇရိၵၢၼ်ႇၼႆႉ မႃးပိုတ်ႇပၢင်တိုၵ်းတေႃႇဢီႇရၢၼ်းၼႆႉ ဢမ်ႇမီးပရထႃးၼႃးထိပေႃးတီး ဢမေႇရိၵၢၼ်ႇၵေႃႉလႂ် ႁတ်းၶဝ်ႈမႃးပိုတ်ႇပၢင်တိုၵ်း။ ၵမ်းၼႆႉ ပဵၼ်ၸႂ်မီးၼႆႉ ထၢၼ်ႇယႃႇႁူးၶဝ်ၼႆႉ ၶဝ်ႁူႉဝႃႈ ပေႃးလႆႈတူဝ်ႇၼႄႇထရမ်ႉၶိုၼ်ႈမႃးၼႆႉ ၸိုင်ၵေႃႈ မၼ်းတိုၼ်းတေမႃးပိုတ်ႇပၢင်တိုၵ်းဢႃႈ။ ယွၼ်ႉပိူဝ်ႈသင်လႄႈ တူဝ်ႇၼႄႇထရမ်ႉၼႆႉ မိူဝ်ႈမၼ်းၶိုၼ်ႈမႃးပွၵ်ႈထီႉၼိုင်ႈၼေႃႈ တူဝ်ႇၼႄႇထရမ်ႉၼႆႉ ၶိုၼ်ႈမႃးသွင်ပွၵ်ႈၶႃႈၼေႃႈ။ မိူဝ်ႈပွၵ်ႈထီႉၼိုင်ႈၼႆႉ တူဝ်ႇၼႄႇထရမ်ႉ မႅၼ်ႈၸိူင်ႉႁိုဝ်လႃႇၼႆ တူဝ်ႇၼႄႇထရမ်ႉၼႆႉ မိူဝ်ႈၼၼ်ႉ မၼ်းၶိုၼ်ႈမႃးၼႆႉ မႃးႁပ်ႉႁွင်း မိူင်းႁေႇရုသလဵမ်ႇၼေႃႈ။ မိူင်းႁေႇရုသလဵမ်ႇၼႆႉ မိူဝ်ႈတၢင်းၼႆႉ မၼ်းပဵၼ်သိုၵ်း မၼ်းပဵၼ်ၸၢတ်ႈၸိုင်ႈလုမ်ႈၾႃႉၶဝ် တူၺ်းထိုင်ဝႆႉၼေႃႈ ႁေႇရုသလဵမ်ႇၼႆႉၶႃႈၼေႃႈ။ ၼႂ်းပိုၼ်ႉတီႈႁေႇရုသလဵမ်ႇၼႆႉ ၼႂ်းပိုၼ်ႉတီႈမိူင်းလူင်ႁေႇရုသလဵမ်ႇၼႆႉ မၼ်းပဵၼ်ၶွင်ပႃႇလႅတ်ႉသတၢႆႇ လႄႈ ပဵၼ်ၶွင်ဢိတ်ႇသရေး လႄႈတႄႉမၼ်း ၽႂ်ၵေႃႈဢၢင်ႈပဵၼ်ၶွင်ၽႂ်။ မိူဝ်ႈတၢင်းၼႆႉ မၼ်းပဵၼ်ၶွင်ပႃႇလႅတ်ႉသတၢႆႇၼၼ်ႉၶႃႈၼေႃႈ။ ၵမ်းၼႆႉ ဢိတ်ႇသရေးၵေႃႈဝႃႈပဵၼ်ၶွင်ဢိတ်ႇသရေး ဝၢႆးလင်မႃး ၵမ်းၼႆႉႁိမ်ၵၼ် ပေႃးႁိမ်ၵၼ်ယဝ်ႉ ယိုဝ်းၵၼ် ပေႃးယိုဝ်းၵၼ်ၼႆ ဢိတ်ႇသရေးၼႆႉမၼ်း ပႃႇလႅတ်ႉသတၢႆႇၼႆႉ မၼ်းၸႂ်ႈဝႃႈမီးလူင်ပွင်ၸိုင်ႈဢၼ်ၵႅၼ်ႇၶႅင်ၶႃႈၼေႃႈ။ ပႃႇလႅတ်ႉသတၢႆႇၶဝ်ၵေႃႈလႆႈသုမ်းမႃးၼေႃႈ။ ပေႃးယိုဝ်းၵၼ်ၼႆ ၵေႃႈတိုၼ်းသုမ်းလႄႈ။ ၵမ်းၼႆႉႁဵတ်းၼႆၼႆႉ ၸၢတ်ႈၸိုင်ႈလုမ်ႈၾႃႉၶဝ်ဝႃႈ ပေႃးၸၢတ်ႈၸိုင်ႈလုမ်ႈၾႃႉမႃးၵႄႈၶႆပၼ်ႁႃၼႆ ဢိတ်ႇသရေးၼႆႉ တေတိုၵ်းပႃႇလႅတ်ႉသတၢႆႇၼႆႉ ပႃႇလႅတ်ႉသတၢႆႇၼႆႉ တေႁၢႆတီႈလဵဝ် တေပဵၼ်ဢၼ်ၶႃႈလၢင်ႉၽဝ်ႇၽၼ်းၵၼ်ၼေႃႈ။ ၸၢတ်ႈၸိုင်ႈလုမ်ႈၾႃႉၶဝ်ၵေႃႈ မိူင်းႁေႇရုသလဵမ်ႇၼႆႉ ပေႃးဝႃႈ ဢိတ်ႇသရေးၵေႃႈယဝ်ႉ ပေႃးၶဝ်ႈမႃး ၶႂ်ႈမႃးလူႇမႃးဝႆႈၼႆ မႃးလႆႈၼႃႇ ၼႂ်းမိူင်းလူင်ၶဝ်ၼၼ်ႉၶႃႈၼေႃႈ။ ၶႂ်ႈမႃးႁဵတ်းၵုသူဝ်ႇတၢင်းလီၵေႃႈလႆႈ ၶႂ်ႈမႃးၵႃႉမႃးၶၢႆလႆႈ။ ၵူၺ်းၵႃႈဝႃႈ ၸုမ်းယိပ်းၵွင်ႈၵၢင်ႇလႄႈ ၽၢႆႇၵၢၼ်မိူင်းၼႆႉ တေဢမ်ႇလႆႈၶဝ်ႈမႃးၼႃႇ။ ၽၢႆႇၵၢၼ်မိူင်းၼႆႉ မၢႆထိုင်တႅၼ်းၽွင်းၶဝ် ပႃႇတီႇၶဝ်ၼၼ်ႉၶႃႈၼေႃႈ။ ၶဝ်ၸိူဝ်းၼႆႉ တေဢမ်ႇလႆႈၶဝ်ႈမႃး။ တပ်ႉသိုၵ်းတိုၼ်းတေဢမ်ႇလႆႈၶဝ်ႈမႃး။ ဢမ်ႇဝႃႈတေပဵၼ်ပႃႇလႅတ်ႉသတၢႆႇၵေႃႈယဝ်ႉ ဢမ်ႇဝႃႈတေပဵၼ်ဢိတ်ႇသရေးၵေႃႈယဝ်ႉ တေဢမ်ႇလႆႈၶဝ်ႈမႃးၼႆ ၸၢတ်ႈၸိုင်ႈလုမ်ႈၾႃႉၶဝ်မႃးၵုမ်းၵမ်ဝႆႉ။ ၵမ်းၼႆႉ တူဝ်ႇၼႄႇထရမ်ႉ သမ်ႉဝႃႈႁိုဝ်လႃႇၼႆ ၽိူဝ်ႇတူဝ်ႇၼႄႇထရမ်ႉ ၶိုၼ်ႈမႃးပဵၼ်ပရထႃးၼႃးထိပေႃးတီး ပွၵ်ႈထီႉၼိုင်ႈၼၼ်ႉၶႃႈၼေႃႈ။ မၼ်းဝႃႈ တႃႇၵႄႈၶႆပၼ်ႁႃၼႆႉ မၼ်းယႃႇ မၼ်းၵႄႈၼႃႈမၼ်းၵေႃႈဢမ်ႇလႆႈ ၵႄႈပၢႆပၼ်ႁႃၵေႃႈဢမ်ႇလႆႈ ႁဝ်းတေလႆႈၵႄႈငဝ်ႈမၼ်းၼေႃႈ။ တႃႇတေၵႄႈငဝ်ႈၼႆႉ ႁိုဝ်လႃႇၼႆ ယုၵ်ႉမိူင်းလူင်ႁေႇရုသလဵမ်ႇၼႆႉ မၵ်းမၼ်ႈ ပရထႃးၼႃးထိပေႃးတီး မၢႆၼိုင်ႈၶွင်ၵမ်ႇၽႃႇၼႆႉ ဢမေႇရိၵႃႇၼႆႉ မၵ်းမၼ်ႈဝႃႈ မိူင်းႁေႇရုသလဵမ်ႇၼႆႉ ပဵၼ်ၶွင်ဢိတ်ႇသရေးဢေႃႈ။ ၽႂ်သၢၼ်ၶတ်းၵေႃႈဢမ်ႇလႆႈၶႃႈၼႃႇ။ ယွၼ်ႉဝႃႈ ပေႃးတေမႃးတိုၵ်းၵေႃႈ ဢမ်ႇပေႉၶႃႈလူး။ တေယွၼ်းဢဝ်ၵေႃႈ ဢမ်ႇပၼ်ၶႃႈၼႃႇ။ ႁဵတ်းၼၼ်ၼႆၵေႃႈ ပေႃးတိုၵ်းတိတ်းၵေႃႈ ဢိတ်ႇသရေးၵေႃႈ မၢင်ႉလႆႈ တိုၵ်းတိတ်းၵေႃႈ ပႃႇလႅတ်ႉသတၢႆႇ သုမ်းတိတ်းတႄႉ။ ၵမ်းလိုၼ်းသုတ်းၼႆႉ မိူင်းလူင်ႁေႇရုသလဵမ်ႇၼႆႉ တူၵ်းပဵၼ်မိူင်းလူင်ၶွင်ဢိတ်ႇသရေးၵႂႃႇ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ဢၼ်ၼႆႉၶႃႈၼႃႇ တူဝ်ႇၼႄႇထရမ်ႉၼႆႉ တႄႇဝႃႈ ၸၢဝ်းယိဝ်းၶဝ်ၵေႃႈႁူႉဝႃႈ တူဝ်ႇၼႄႇထရမ်ႉၼႆႉ ႁဵတ်းပၼ်ဢိတ်ႇသရေးၼမ်ၼႃႇ။ ၵမ်းၼႆႉ မိူဝ်ႈၼၼ်ႉၼႆႉ တီႈလွႆၵူဝ်းလၢၼ်း လွႆၵူဝ်းလၢၼ်းၼႆႉ ပဵၼ်ၶွင်သီးရီးယႃးၶႃႈၼေႃႈ၊ ပဵၼ်ၶွင်သီးရီးယႃး မၼ်းပဵၼ်ပၢင်တိုၵ်း 6 ဝၼ်း။ ဢိတ်ႇသရေးၶဝ်ၼႆႉ တိုၵ်းၵၼ် တိုၵ်းၵၼ်ၼႆၵေႃႈ ၵမ်းၼႆႉ ဢိတ်ႇသရေးၼႆႉၵေႃႈ ယိုတ်းလႆႈ။ ပေႃးယိုတ်းလႆႈၼႆ လွႆၵူဝ်းလၢၼ်းၼႆႉ မၼ်းတေပဵၼ်လွႆဢၼ်သုင်လိူဝ်ပိူၼ်ႈ ၼႂ်းမိူင်းသီးရီးယႃးၶႃႈၼေႃႈ။ ပေႃးဝႃႈယူႇၼႂ်းလွႆၵူဝ်းလၢၼ်းၼႆႉ မုင်ႈလူင်းၵႂႃႇႁၼ်မိူင်းၼႆႉ ယိုဝ်းသႂ်ႇၼႂ်းမိူင်းလူင်သီးရီးယႃးၼႆႉ တမတ်ႉသၵတ်ႉၼႆႉ ယိုဝ်းသႂ်ႇလႆႈၵူႈတီႈဢႃႈ။ ၵမ်းၼႆႉ ဢိတ်ႇသရေးၼႆႉ ဢိတ်ႇသရေးဝႃႈႁိုဝ်လႃႇၼႆ ပိုၼ်ႉတီႈၼႆႉ ပေႃးဝႃႈသီးရီးယႃးၶဝ်ယူႇ ၶဝ်ၵေႃႈတေယိုဝ်းသႂ်ႇဢိတ်ႇသရေးငၢႆႈ။ ယဝ်ႉၵေႃႈ သီးရီးယႃးၶဝ် မိူဝ်ႈတၢင်းၼႆႉ ပႃႇသၢၼ်ႇဢႃႇသၢတ်ႈၼႆႉ မၼ်းပၼ်ႁႅင်းႁႃႇမၢတ်ႉၶဝ် ပၼ်ႁႅင်းၽူႈၵေႃႇၵၢၼ်ႁၢႆႉၼႆႉၶႃႈၼေႃႈ။ ဢိတ်ႇသရေးၵေႃႈ ယိုတ်းလႆႈတီႈၼၼ်ႈယဝ်ႉၼႆ။ ပေႃးယိုတ်းလႆႈတီႈၼၼ်ႈပုပ်ႉၼႆ မိူဝ်ႈၼၼ်ႉၵေႃႈ ဢိတ်ႇသရေးလၢတ်ႈဝႃႈ ဢဝ်ပဵၼ်လၢတ်ႈၵၼ်သူၼ်း တေဢဝ်ပဵၼ်ၶွင်ဢိတ်ႇသရေး။ မိူဝ်ႈၼၼ်ႉတႄႉ မၼ်းဢမ်ႇပႆႇဢဝ်ၶႃႈ မၼ်းဢဝ်ပဵၼ်လၢတ်ႈၵၼ်သူၼ်းၵူၺ်း။ မၼ်းၸင်ႇဝႃႈ ပေႃးတိုၵ်းၵၼ်မႃးၵေႃႈ ႁႂ်ႈမၼ်းမႃးတိုၵ်းၵၼ်တီႈလွႆၵူဝ်းလၢၼ်းၼႆႉ ယႃႇပေထိုင်မိူင်းဢိတ်ႇသရေး။ တူဝ်ႇၼႄႇထရမ်ႉၼႆႉ ၶိုၼ်းၵႂႃႇမၵ်းမၼ်ႈဝႃႈ လွႆၵူဝ်းလၢၼ်းၼႆႉ ပဵၼ်ၶွင်ဢိတ်ႇသရေးယဝ်ႉၼႃႇ။ တူဝ်ႇၼႄႇထရမ်ႉၼႆႉၶႃႈၼႃႇ။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉ မၼ်းႁဵတ်းပၼ်ဢိတ်ႇသရေးၶဝ် ၸၢဝ်းယိဝ်းၶဝ်ၼႆႉ ၼမ်ၼႃႇၼေႃႈ။ ထိုင်တီႈပေႃးလႆႈယွမ်းပိုတ်ႇပၢင်တိုၵ်းတေႃႇဢီႇရၢၼ်း တေႃႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈဢိတ်ႇသရေးၶဝ်ၼႆႉ ဢဝ်ငိုၼ်းမွၼ်ၼႆႉၶႃႈၼႃႇ ဢဝ်ငိုၼ်းမွၼ်တူဝ်ႇၼႄႇထရမ်ႉၼႆႉ ဢဝ်ငိုၼ်းမွၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉၵေႃႈ မိူင်းဢမေႇရိၵႃႇၶဝ်ၼႆႉ ၶဝ်မီးဝႆႉၸိူင်ႉႁိုဝ်လႃႇ ၼႂ်းပၵ်းပိူင်ၶဝ် ၼႂ်းပၵ်းပိူင်မၢႆမီႈလၵ်းမိူင်းၶဝ်ၼႆႉ ၶဝ်မီးဝႆႉဝႃႈ ပေႃးပဵၼ်ၵူၼ်းၸၢဝ်း ပေႃးပဵၼ်ၵူၼ်းၼႂ်းမိူင်းဢမေႇရိၵႃႇၼႆႉ ၵျိူၵ်ႈပႃႇတီႇလႂ် ၵျိူၵ်ႈၼၵ်ႉၵၢၼ်မိူင်းၵေႃႉလႂ် ၸွႆႈထႅမ်လႆႈပဵၼ်တၢင်းၵၢၼ် လူၺ်ႈဢမ်ႇၽိတ်းပၵ်းပိူင် ၼႆၶႃႈၼႃႇ။ ၵမ်းၼႆႉ ယိဝ်းၶဝ်ၵေႃႈ ႁၼ်သဵၼ်ႈတၢင်းဢၼ်ၼႆႉၶႃႈၼႃႇ ဝႃႈ ပေႃးၼၼ်လႄႈ ႁဝ်းၶႂ်ႈလႆႈပရထႃးၼႃးထိပေႃးတီးၵေႃႉၼႆႉၼႆ ပေႃးမၼ်းၸၢင်ႈၶဝ်ႈမႃး ပေႃးဝႃႈၶဝ်မုၼ်း ၶဝ်ငိုၼ်းမွၼ်းဢၼ်လႂ် မၼ်းလႆႈမႃးၼႆၵေႃႈ ၶဝ်ၵေႃႈယွမ်းႁပ်ႉ။ တၢင်းသၢႆၼွၵ်ႈမၼ်းၼႆႉ လႆႈဝႃႈလွမ်ႉမိူင်းဢီႇရၢၼ်းၵေႃႈဝႃႈလႆႈၶႃႈၼေႃႈ ပၢၵ်ႇပၢႆၶႃႈၼႃႇၼေႃႈ။ ဢၼ်ပဵၼ်ၶိူင်ႈမိၼ်ဢၼ်ယူႇဝႆႉၼိူဝ်ႁိူဝ်းၶႃႈဝႃႈၼေႃႈ ႁိူဝ်းတႄႉတေမီးမွၵ်ႈသွင်ထိုင်သၢမ်လမ်းၼႆႉ ႁိူဝ်းတၢင်ႇၶိူင်ႈမိၼ်ၼႆႉၶႃႈၼေႃႈ။ မၼ်းတေမီးၶိူင်ႈမိၼ်ၼႆႉ တေမီးမွၵ်ႈပၢၵ်ႇပၢႆၼႆႉ လွမ်ႉႁွပ်ႈဝႆႉၶႃႈၼႃႇ။ ဢၼ်ၼၼ်ႉတႄႉ မၼ်းပဵၼ်ၵၢၼ်လွၵ်ႇၶဝ်ဝၢင်းၵၼ်ၼေႃႈ။ ပေႃးဝႃႈဢီႇရၢၼ်းၼႆႉ မၼ်းပႆႇယွမ်းလႃးလႃးၵေႃႈ ပဵၼ်ဢၼ်မၢင်ႇတႄႉၵေႃႈ ၸမ်ပဵၼ်ၶႃႈ တေလႆႈမၢင်ႇတႄႉၶႃႈၼေႃႈ။ ပေႃးမႃးတူၺ်းၼႆႉ မၼ်းၸႂ်ႈဢမေႇရိၵၢၼ်ႇၼႆႉ မၼ်းယၢမ်ႈပွႆႇၼိဝ်းၶလီးယႃးသႂ်ႇၵျပၢၼ်ႇၼေႃႈ။ ၵျပၢၼ်ႇၼႆႉ ယွၼ်ႉပိူဝ်ႈသင်လႄႈ ဢမေႇရိၵၢၼ်ႇပွႆႇသႂ်ႇမၼ်းၼႃႇ မၼ်းတိုဝ်ႉႁႅင်းၼႃႇလႃႈၶႃႈၼေႃႈ။ ၵျပၢၼ်ႇၼႆႉ ၸိူဝ်းမႃးၵေႃႈ ၸေႇရၸႃႇၸိူင်ႉၵေႃႈဢမ်ႇလႆႈ ဢုပ်ႇဢူဝ်းၸိူင်ႉၵေႃႈဢမ်ႇလႆႈလႄႈ ဢမေႇရိၵၢၼ်ႇၼႆႉ ၸင်ႇလႆႈဢဝ်ၼိဝ်းၶလီးယႃးပွႆႇပၼ်မၼ်းၶႃႈၼေႃႈ။ ဢီႇရၢၼ်းၼႆႉ လူးၸွင်ႇၸၢင်ႈမီးတိုဝ်ႉတၢင်းတႃႇတေၺႃးၼိဝ်းၶလီးယႃးၼႆႉ ပေႃးဝႃႈမၼ်းၵႅမ်ႁႂ်ႈၼႆ တိၵ်းတိၵ်းလႄႈ မၼ်းယွမ်းၼႆ ဢမေႇရိၵၢၼ်ႇၼႆႉ ပွႆႇၼိဝ်းၶလီးယႃး ၸၢင်ႈဝႃႈလႆႈ။